ဢေႃႈၶႃႈ မႂ်ႇသုင်ပီႈၼွင်ႉတင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးၶူပ်းမႃးၺႃးၶႃႈထႅင်ႈၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ၵႂၢမ်းထႆးလိၵ်ႈထႆး ၸိူဝ်းမေႃဝႆးၼႆႉၶႃႈၼေႃႈ။ တေပဵၼ်တွၼ်ႈႁဵၼ်းသွၼ်လိၵ်ႈထႆး ၵႂၢမ်းထႆးၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ သင်သိုဝ်ႈၽႂ်ၶဝ်ႈမႃးယဝ်ႉၼႆႉၵေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉၼႆႉၶႃႈၼေႃႈ။ တဵၵ်းလၢႆႉ တဵၵ်းသျႄးဝႆႉၼႆႉၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၶႃႈၵေႃႈ လႆႈႁၢင်ႈႁႅၼ်းဝႆႉၼႆႉၶႃႈၼေႃႈ။ မႃးၶလိပ်ႉၼႆႉၶႃႈၼေႃႈ တေမႃးတိၵ်းတိၵ်းၼႆႉၶႃႈၼေႃႈ။ ၶႃႈၵေႃႈလႆႈပပ်ႉႁဵတ်းမႂ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တင်ႈတႄႇလၢႆးပူင်သွၼ်ၵေႃႈ တေပဵၼ်ဢၼ်မႂ်ႇၶိုၼ်ႈမႃးၼႆႉၶႃႈၼေႃႈ။ ဢေႃႈၶႃႈ ၶႃႈၵေႃႈတေလႆႈႁဵတ်းပဵၼ်ၼႂ်း ပၢဝ်ႇဝႃႇပွႆႉၼႆႉၶႃႈၼေႃႈ။ ႁဵတ်းဢွၵ်ႇမႃး တွၼ်ႈတႃႇတေသွၼ် လႄႈၵေႃႈ ပွင်ႇၸႂ်ငၢႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးတွၼ်ႈၽိုၵ်းလၢတ်ႈၼႆႉၶႃႈၼေႃႈ။ ၽိုၵ်းတႅမ်ႈၼႆႉ ထိုင်မႃးတီႈ ဝီႇတီႇဢူဝ်ႇၶလိပ်ႉထီႉ 25 ယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီး လွင်ႈယွၼ်းၶႂၢင်ႉၼႆႉၶႃႈၼေႃႈ။ တေမီးဢင်းၵိတ်ႉၵပ်းထႆးၼႆႉၶႃႈၼေႃႈ။ ယဝ်ႉၵေႃႈ တႆးၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၵေႃႈမႃးႁဵၼ်းၸွမ်းၵၼ်ၵႂႃႇၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ႁဝ်းမႃးၽွမ်ႉၵၼ်ၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်ထီႉၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်လွင်ႈယွၼ်းၶႂၢင်ႉၼႆႉၶႃႈၼေႃႈ။ Please come in ၼႆႉၶႃႈၼေႃႈ။ Please come in ၼႆႉၶႃႈၼေႃႈ။ ၵေႃႈ ၽႃႇသႃႇထႆးၵေႃႈ တေပဵၼ် ဢၼ်ၼႆႉတေဢၢၼ်ႇဢွၵ်ႇဝႃႈ เชิญ ၼႆႉၶႃႈၼေႃႈ။ เชิญ ၼႆႉၶႃႈၼေႃႈ။ เชิญด้านใน ၼႆႉၶႃႈၼေႃႈ။ เชิญด้านใน ၼႆႉၶႃႈၼေႃႈ။ ၶႃႈတေတႅမ်ႈၽႃႇသႃႇတႆးဝႆႉတီႈၼႆႈၼႆႉၶႃႈၼေႃႈ။ เชิญ ၼႆႉၶႃႈၼေႃႈ။ တေပဵၼ် ช ช้าง ၼႆႉၶႃႈၼေႃႈ။ ช ช้าง ၼႆႉၵေႃႈ တေပဵၼ် ฆ หอบ ช ၼႆႉၶႃႈၼေႃႈ။ ฆ หอบ ช ၼႆႉၶႃႈၼေႃႈ။ တေပဵၼ် တၢင်ႇ ၼႆႉၵေႃႈ တိုတ်ႉသွင် ၼ ၽႅတ်ႈ เชิญ ၼႆႉၶႃႈၼေႃႈ။ ဢၼ်ၼႆႉ ၶဝ်တေဢဝ် ญ หญิง ၽႅတ်ႈဝႆႉၼႆႉၶႃႈၼေႃႈ။ ဢမ်ႇၸႂ်ႈဢဝ် น หนู ဢမ်ႇၸႂ်ႈဢဝ် น သေ ၽႅတ်ႈဝႆႉၼႆႉၶႃႈၼေႃႈ။ တေပဵၼ် ญ หญิง ၼႆႉၶႃႈၼေႃႈ။ ญ ผู้หญิง ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ช ช้าง ၼႆႉၶႃႈၼေႃႈ။ တၢင်းၼိူဝ်ၼႆႉ တေပဵၼ် สระเอ သေ တၢင်းၼိူဝ်ၼႆႉၵေႃႈ တေပဵၼ် ပွင်ၵၼ်ၵေႃႈ တေပဵၼ် เชิญ ၼႆႉၶႃႈၼေႃႈ။ เชิญ ၼႆႉၶႃႈၼေႃႈ။ ဢေႃႈၶႃႈ ဢမ်ႇပွင်ႇၸႂ်ၵေႃႈ ဢမ်ႇပဵၼ်သင်ၼႆႉၶႃႈၼေႃႈ။ တွင်းဝႆႉၵေႃႈလႆႈယူႇၼႆႉၶႃႈၼေႃႈ။ ဝၼ်းၼိုင်ႈမႃး မၼ်းၵေႃႈတေၸပ်းႁူၸပ်းတႃၵႂႃႇ ႁဵတ်းၼၼ်ၼႆ တွင်းၵႂႃႇ ဢမ်ႇတၼ်းႁူႉၼႆႉၶႃႈၼေႃႈ။ ဢေႃႈၶႃႈ เชิญด้านใน ၼႆႉၶႃႈၼေႃႈ။ เชิญด้านใน ၼႆႉၶႃႈၼေႃႈ။ ၵေႃႈ เชิญด้านใน ၵေႃႈ ၶဝ်ႈမႃးတၢင်းၼႂ်းၶႃႈလႄႈ ၼႆႉၶႃႈၼေႃႈ။ ဢေႃႈၶႃႈ Please come in ၼႆႉၶႃႈၼေႃႈ။ ၶဝ်ႈမႃးတၢင်းၼႂ်းၶႃႈလႄႈ ၼႆႉၶႃႈၼေႃႈ။ เชิญ ၼႆႉၵေႃႈ လႆႈဝႃႈ မိူၼ်ၸိူင်ႉၼင်ႇ ၵႂၢမ်းတႆးၵေႃႈ တေပဵၼ်ဝႃႈ မိူၼ်ၸိူင်ႉႁဝ်းၶႃႈ ၸႂ်ႉၶႃႈ ၼႆႉၶႃႈၼေႃႈ။ ၶဝ်ႈမႃးၶႃႈ ၼႆႉၶႃႈၼေႃႈ။ เชิญ ၼႆႉ ပဵၼ်ၵၢၼ်လဵၼ်ႈၶျိူၼ် လႆႈဝႃႈ ၽိတ်ႈပၢင်း ၽိတ်ႈမွၵ်ႇ ဢၼ်ၼၼ်ႉၵေႃႈ ပေႃးပဵၼ် သင်ႇၶႃႇရႁၢၼ်းၼႆႉ ပိူၼ်ႈၵေႃႈတေဝႃႈ ၽိတ်ႈပၢင်း ၼႆႉၶႃႈၼေႃႈ။ ပေႃးပဵၼ်ၵူၼ်းထမ်ႇမတႃႇ ၵူၼ်းယူဝ်းယူဝ်းၼႆႉၵေႃႈ ပိူၼ်ႈတေႁွင်ႉဝႃႈ မွၵ်ႇၶဝ်ႈ မွၵ်ႇထိုင် ၼႆႉၶႃႈၼေႃႈ။ ၶဝ်ႈမႃးတၢင်းၼႂ်း ၼႆႉၶႃႈၼေႃႈ။ เชิญ ႁပ်ႉတွၼ်ႈ ၼႆႉၶႃႈၼေႃႈ။ ၵေႃႈ เชิญด้านใน ၼႆႉၶႃႈ။ မၼ်းတေၶၢႆႉၵၼ်ၸိူင်ႉၼႆ ၼႆႉၶႃႈၼေႃႈ။ မၼ်းတေပဵၼ် เชิญ ၼႆႉၶႃႈၼေႃႈ။ တီႈၼႆႈၵေႃႈတေပဵၼ် เชิญ ၼႆႉၶႃႈၼေႃႈ။ ၶႃႈ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ဢၼ်ၼႆႉၵေႃႈ လႆႈဝႃႈ เชิญ ၼႆႉၶႃႈၼေႃႈ။ ယဝ်ႉၵေႃႈ ต้าน ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ต้าน ၼႆႉတေပဵၼ် ต ဢႃ ပွတ်း ณ ၽႅတ်ႈ ၼႆႉၶႃႈၼေႃႈ။ ၸမ်ႈတႂ်ႈ ต้าน ၼႆႉၶႃႈၼေႃႈ။ ต้าน ၼႆႉၶႃႈၼေႃႈ။ ယဝ်ႉၵေႃႈ น ไอ ใน ၼႆႉၶႃႈၼေႃႈ။ ဢၼ်ၼႆႉပဵၼ် ไอ ไม้ม้วน ၼႆႉတေပဵၼ် ၵႆႇၶိုၼ်ႈမၼ်း ၼႆႉၶႃႈၼေႃႈ။ น ไอ ใน ၼႆႉၶႃႈၼေႃႈ။ เชิญด้านใน ၼႆႉၶႃႈၼေႃႈ။ ဢေႃႈၶႃႈ Please come in ၵေႃႈ ၶဝ်ႈမႃးတၢင်းၼႂ်းၶႃႈလႄႈ ၼႆႉၶႃႈၼေႃႈ။ ဢေႃႈၶႃႈ မႃးဢၼ်ထီႉသွင် ၼႆႉၶႃႈၼေႃႈ။ ဢၼ်ထီႉသွင်ၼႆႉၵေႃႈ Please come here ၼႆႉၶႃႈၼေႃႈ။ Please come here ၼႆႉၶႃႈၼေႃႈ။ Here ပွင်ႇဝႃႈ တီႈၼႆႈ ၼႆႉၶႃႈၼေႃႈ။ H E R E here ၼႆႉၶႃႈၼေႃႈ။ တီႈၼႆႈ ၼႆႉၶႃႈၼေႃႈ။ Come ၼႆႉၵေႃႈ မႃး ၼႆႉၶႃႈၼေႃႈ။ Please ၼႆႉၵေႃႈ လႆႈဝႃႈ ႁွင်ႉမႃး ၶဝ်ႈမႃး ၼႆႉၶႃႈၼေႃႈ။ Please ၼႆႉၶႃႈၼေႃႈ။ ပဵၼ်ၵႂၢမ်းၼမ်းၼႃႈတီႈ ၵႂၢမ်းယိင်ႈငႄႈ ၼႆႉၶႃႈၼေႃႈ။ ဢေႃႈၶႃႈ ပွင်ႇဝႃႈ เชิญ ၼႆႉၶႃႈၼေႃႈ။ ပေႃးပဵၼ်ၽႃႇသႃႇဢင်းၵိတ်ႉ please ၼႆႉ ၽႃႇသႃႇထႆး တေဝႃႈ เชิญ ၼႆႉၶႃႈၼေႃႈ။ เชิญมา ที่นี่ ၼႆႉၶႃႈၼေႃႈ။ ที่นี่ ၼႆႉၶႃႈၼေႃႈ။ တီႈၼႆႈၵေႃႈ တေပဵၼ် သင်ၸိူဝ်ႉဝႃႈ เชิญ ၼႆႉၵေႃႈ တီႈၼႆႈၼႆႉ တေပဵၼ် တီႈၼႆႈၼႆႉၵေႃႈ တေပဵၼ် เชิญ ၼႆႉၶႃႈၼေႃႈ။ เชิญ ၼႆႉၶႃႈၼေႃႈ။ ယဝ်ႉၵေႃႈ มา ၼႆႉၶႃႈၼေႃႈ။ ที่นี่ ၼႆႉၶႃႈၼေႃႈ။ เชิญ ၼႆႉၵေႃႈ တေပဵၼ် please ၼႆႉၶႃႈၼေႃႈ။ มา ၼႆႉၵေႃႈ တေပဵၼ် มา come ၼႆႉၶႃႈၼေႃႈ။ Come มา ที่นี่ ၼႆႉၵေႃႈ တီႈၼႆႈ ၼႆႉၶႃႈၼေႃႈ။ ที่นี่ တီႈၼႆႈ ၼႆႉၶႃႈၼေႃႈ။ เชิญมา ที่นี่ ၼႆႉၶႃႈၼေႃႈ။ เชิญมา ที่นี่ ၵေႃႈ ပွင်ႇဝႃႈ မႃးတီႈၼႆႈၶႃႈလႄႈ ၼႆႉၶႃႈၼေႃႈ။ ที่นี่ ၵေႃႈ တီႈၼႆႈ ၼႆႉၶႃႈၼေႃႈ။ มา ၼႆႉၵေႃႈ မႃး ၼႆႉၶႃႈၼေႃႈ။ ၶႃႈလႄႈ ဢၼ်ၼၼ်ႉပဵၼ်ၵႂၢမ်းႁွင်ႉ တီႈဝႃႈႁဵတ်းႁႂ်ႈပိူၼ်ႈၶဝ်ႈမႃး ၼႆႉၶႃႈၼေႃႈ။ Please ၼႆႉၶႃႈၼေႃႈ။ ၵႂၢမ်းယိင်ႈငႄႈ ၼႆႉၶႃႈၼေႃႈ။ Please come here ၼႆႉၶႃႈၼေႃႈ။ เชิญมา ที่นี่ ၼႆႉၶႃႈၼေႃႈ။ ယဝ်ႉၵေႃႈ ၵႂၢမ်းတႆး မႃးတီႈၼႆႈၶႃႈလႄႈ ၼႆႉၶႃႈၼေႃႈ။ ဢၼ်ၼႆႉ ၶႃႈၵေႃႈတေၼဵၼ်းၼမ်ႉၼၵ်းၵႂႃႇတၢင်းၽႃႇသႃႇထႆး ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးဢၢၼ်ႇ လၢႆးယွႆႈယမ် တႄႇလတူဝ်ၼႆႉၶႃႈၼေႃႈ။ เชิญมาที่นี่ ၼႆႉၶႃႈၼေႃႈ။ เชิญ ၼႆႉၵေႃႈ လၢတ်ႈယဝ်ႉၼႆႉၶႃႈၼေႃႈ။ မိူဝ်ႈၵႆႈ ဢၼ်ၼႆႉၵေႃႈ တေပဵၼ် ม อา มา ၼႆႉၶႃႈၼေႃႈ။ ม อา ၸမ်ႈၼႃႈ มา ၼႆႉၶႃႈၼေႃႈ။ ၵူၺ်းၵႃႈ ပိူၼ်ႈတေဢမ်ႇမီးၸမ်ႈၼႃႈ ၸိူင်ႉႁဝ်းၼႆႉၶႃႈၼေႃႈ။ ม อา มา ၼႆႉၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉပဵၼ် สระอา ၼႆႉၶႃႈၼေႃႈ။ ယဝ်ႉၵေႃႈ ที่นี่ ၼႆႉၶႃႈ။ ที่ တီႈၼႆႈၵေႃႈ ฐ တၢင်ႇၶၢတ်ႇၵႅၼ် ၸမ်ႈတႂ်ႈ ที่ ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် สระอี တၢင်းၼိူဝ်ၼႆႉ တေပဵၼ် တၢင်ႇၶၢတ်ႇၵႅၼ်မၼ်းၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ် ไม้เอก ၼႆႉၵေႃႈ တေပဵၼ်ၸမ်ႈတႂ်ႈၼႆႉၶႃႈၼေႃႈ။ เชิญมาที่นี่ นี่ ၼႆႉၵေႃႈ မိူၼ်ၵၼ်ၼႆႉၶႃႈၼေႃႈ။ ณ တၢင်ႇၶၢတ်ႇၵႅၼ် ၸမ်ႈတႂ်ႈ นี่ นี่ ၼႆႉၶႃႈၼေႃႈ။ ၵူၺ်းၵႃႈ တီႈၼႆႈၼႆႉ ၸႂ်ႉ ไม้เอก လႄႈ ไม้โท ဢမ်ႇမိူၼ်ၵၼ်ၼႆႉၶႃႈၼေႃႈ။ ယူႇတီႈသဵင်မၼ်းထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ เชิญมาที่นี่ ၼႆႉၶႃႈၼေႃႈ။ นี่ ၼႆႉၶႃႈၼေႃႈ။ သဵင်တေပဵၼ် ၼၵ်းၵႂႃႇဢိတ်းၼိုင်ႈၼႆႉၶႃႈၼေႃႈ။ นี่ ၼႆႉၶႃႈၼေႃႈ။ ပေႃးဝႃႈပဵၼ် ႁဝ်းၶႃႈသႂ်ႇ ไม้เอก ၼႆႉ တေပဵၼ် นี่ ၼႆႉ သၼ်ႇပွတ်းပွတ်း သဵင်ပွတ်းပွတ်း เชิญมาที่นี่ ၼႆႉ မၼ်းတေပဵၼ် သဵင်ယၢဝ်းဢိတ်းၼိုင်ႈၼႆႉၶႃႈၼေႃႈ။ ပေႃးႁဝ်းၶႃႈသႂ်ႇ ไม้เอก မၼ်းၵေႃႈတေပဵၼ် นี่ ၼႆႉၶႃႈၼေႃႈ။ เชิญมาที่นี่ ၼႆႉၶႃႈ นี่ ၼႆႉ မၼ်းတေသဵင်တေသၼ်ႇပွတ်းၵႂႃႇၸိူင်ႉၼၼ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ် ပိူၼ်ႈတေၸႂ်ႉ ไม้โท ၼႆႉၶႃႈၼေႃႈ တီႈၼႆႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးတီႈၼႆႈၶႃႈလႄႈၼႆႉၶႃႈၼေႃႈ။ ဢေႃႈၶႃႈ မႃးၶေႃႈထီႉသၢမ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ Please come with me ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် Please come with me ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ มากับผมเลยครับ ၼႆႉၶႃႈၼေႃႈ။ Please ၼႆႉၵေႃႈ လႆႈဝႃႈ ႁွင်ႉၼၼ်ႉၶႃႈၼေႃႈ။ Come ၼႆႉၵေႃႈ လႆႈဝႃႈ မႃး ၼႆႉၶႃႈၼေႃႈ။ With me ၼႆႉၶႃႈၼေႃႈ၊ မႃးၸွမ်း ၼႆႉၶႃႈၼေႃႈ။ With me ၼႆႉ မႃးၸွမ်း ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ပေႃးမႃးပိၼ်ႇပဵၼ်ထႆးဢင်းၵိတ်ႉ ၼႆႉၶႃႈၼေႃႈ၊ with me မၼ်းတေပိၼ်ႇတၢင်းလင်ၼႆႉၵႂႃႇတၢင်းၼႃႈ ၼႆႉၶႃႈၼေႃႈ။ ဢေႃႈၶႃႈ ပိၼ်ႇတၢင်းတူဝ်ၼႆႉမႃးတၢင်း ၼႆႉၶႃႈၼေႃႈ။ มากับผม ၼႆႉၶႃႈၼေႃႈ။ ผม ၼႆႉ ပွင်ႇဝႃႈ ႁဝ်း ၼႆႉၶႃႈၼေႃႈ။ มากับ ၼႆႉၶႃႈ၊ กับ ၼႆႉ ပွင်ႇဝႃႈ ၸွမ်း ၼႆႉၶႃႈၼေႃႈ။ With ၼႆႉၶႃႈၼေႃႈ၊ WITH with ၼႆႉၶႃႈၼေႃႈ။ ၵေႃႈ ပွင်ႇဝႃႈ กับ ၼႆႉၶႃႈၼေႃႈ။ ပေႃးပဵၼ်ၵႂၢမ်းတႆး တေဝႃႈ ၸွမ်း ၼႆႉၶႃႈၼေႃႈ။ တီႈ with ၼႆႉၶႃႈၼေႃႈ၊ WITH with ၼႆႉၶႃႈၼေႃႈ။ With ဢၼ်ၼႆႉ တေပဵၼ်ၸွမ်း ဢမ်ႇၼၼ်ၵေႃႈ กับ ၼႆႉၶႃႈၼေႃႈ။ တီႈၼႆႈၵေႃႈ มากับผม ผม ၼႆႉ ပွင်ႇဝႃႈ ၶႃႈႁဝ်း ၼႆႉၶႃႈၼေႃႈ၊ တူဝ်ႁဝ်းၼၼ်ႉ ၼႆႉၶႃႈၼေႃႈ။ เลยครับ ၼႆႉၶႃႈ၊ มากับผมเลยครับ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် มากับผมเลยครับ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မႃးၸွမ်းၶႃႈ ၶႃႈလႄႈ ၼႆႉၶႃႈၼေႃႈ။ မႃးၸွမ်းၶႃႈ ၼႆႉၶႃႈၼေႃႈ။ Please ၼႆႉၵေႃႈ ပဵၼ်ၶႃႈလႄႈ ၼႆႉၶႃႈၼေႃႈ။ မႃးၸွမ်းၶႃႈ ၶႃႈလႄႈ ၼႆႉၶႃႈၼေႃႈ။ Please come with me ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ပေႃးမႃး แยกแถว မၼ်းသေတူၺ်း ၼႆႉၶႃႈၼေႃႈ။ ႁဝ်းမႃး ၼၼ်ႉ ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ၊ ม อา มา ၼႆႉၶႃႈၼေႃႈ။ ม อา ၸမ်ႈၼႃႈ มา ၼႆႉၶႃႈၼေႃႈ။ ก တီႈၼႆႈၼႆႉ တေပဵၼ် ก ป แพด ၼႆႉၶႃႈၼေႃႈ၊ တေပဵၼ် กับ ၼႆႉၶႃႈၼေႃႈ။ ပေႃးမႃးတွႆႇတၢင်းၼိူဝ် ၸိူင်ႉၼၼ် လႆႈဝႃႈပဵၼ် แพด မၼ်း ၼႆႉၶႃႈၼေႃႈ။ ก ป แพด ၼႆႉၶႃႈၼေႃႈ၊ တေပဵၼ် มากับ ၼႆႉၶႃႈၼေႃႈ။ ဢၼ်ၼႆႉ ผม ၼႆႉၶႃႈၼေႃႈ၊ พ ม ผ ม ၼႆႉ ผ ผึ้ง ၼႆႉ ผ ม ผม ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈ တေပဵၼ် เลย ၼႆႉၶႃႈၼေႃႈ၊ สระเอย ၼႆႉၶႃႈၼေႃႈ၊ สระเอย ၼႆႉၶႃႈၼေႃႈ။ ย ยักษ์ ႁႄ ယဝ်ႉၵေႃႈ สระเอ တၢင်းၼႃႈၼႆႉ ၼႆႉၶႃႈၼေႃႈ၊ ပဵၼ် สระเอย ၼႆႉၶႃႈၼေႃႈ။ ဢဝ် ล เรือ သႂ်ႇၼႂ်းၵၢင်ၵေႃႈ ล ลิง သႂ်ႇၼႂ်းၵၢင်ၵေႃႈ တေပဵၼ် เลย ၼႆႉၶႃႈၼေႃႈ၊ เลย ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈ တေပဵၼ် ครับ ၼႆႉၶႃႈၼေႃႈ၊ ครับ ၼႆႉၶႃႈၼေႃႈ။ တီႈၼႆႈၼႆႉ ครับ ၼႆႉၶႃႈၼေႃႈ၊ ร ป แพด ၼႆႉၶႃႈၼေႃႈ၊ ร ร ၼႆႉၶႃႈၼေႃႈ၊ တေပဵၼ် ร ป แพด ၼႆႉၶႃႈၼေႃႈ၊ ครับ ၼႆႉၶႃႈၼေႃႈ။ มากับผม ၼႆႉၶႃႈၼေႃႈ၊ မႃးၸွမ်းၶႃႈ ၼႆႉၶႃႈၼေႃႈ။ เลยครับ ၼႆႉၵေႃႈ တေပဵၼ် ၶႃႈလႄႈ ၼႆႉၶႃႈၼေႃႈ။ မၼ်းတေပႅၵ်ႇပိူင်ႈၵၼ်ဢိတ်းဢိတ်း ၼႆႉၶႃႈၼေႃႈ။ မႃးၸွမ်းၶႃႈ ၶႃႈလႄႈ ၼႆႉၵေႃႈ တေပဵၼ် มากับผมเลยครับ ၼႆႉၶႃႈၼေႃႈ။ ပေႃးပဵၼ်ၽႃႇသႃႇ တွၼ်ႈတႃႇၽူႈယိင်းၼႆႉၵေႃႈ တေပဵၼ် มากับฉันเลยค่ะ มากับดิฉันเลยค่ะ ၼႆႉၶႃႈၼေႃႈ။ တီႈၼႆႈၵေႃႈ တေပဵၼ် ပိူင်ႈၵၼ်ၵႂႃႇ ၼႆႉၶႃႈၼေႃႈ။ ค่ะ လႄႈ ครับ ၼႆႉ တၢင်းလင် ၼႆႉၶႃႈၼေႃႈ၊ သွင်တူဝ်ၼႆႉ ၼႆႉၶႃႈၼေႃႈ။ ค่ะ ၼႆႉၶႃႈၼေႃႈ၊ ယဝ်ႉၵေႃႈ ครับ ၼႆႉၶႃႈၼေႃႈ၊ ၽူႈၸၢႆး ၼႆႉၶႃႈၼေႃႈ။ ယဝ်ႉၵေႃႈ ၶေႃႈထီႉသီႇ ၼႆႉၶႃႈၼေႃႈ။ ဢေႃႈၶႃႈ မႃးတီႈၼႆႈၶႃႈၼေႃႈ။ Please come at once ၼႆႉၶႃႈၼေႃႈ၊ at once ၼႆႉၶႃႈၼေႃႈ။ Please come ၼႆႉၶႃႈၼေႃႈ။ Please come ၼႆႉ မိူၼ်ၵၼ်တီႈတၢင်းၼိူဝ် တီႈႁဝ်းၶႃႈႁဵၼ်းမႃးယဝ်ႉ ၼႆႉၶႃႈၼေႃႈ။ Please come ၼႆႉၵေႃႈ မႃးၶႃႈလႄႈ ၼႆႉၶႃႈၼေႃႈ။ At once ၼႆႉၶႃႈၼေႃႈ။ At once တီႈၼႆႈၼႆႉ တေပဵၼ်ၵမ်းလဵဝ် ၼႆႉၶႃႈၼေႃႈ။ At once ၼႆႉ ၵမ်းလဵဝ် ၼႆႉၶႃႈၼေႃႈ။ မိူဝ်ႈလဵဝ် ၵမ်းလဵဝ် ၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၼႆႉၶႃႈၼေႃႈ။ At once ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် โปรด ၼႆႉၶႃႈၼေႃႈ။ โปรด တီႈၼႆႈၼႆႉ မၼ်းၵေႃႈတေပဵၼ် တႅၼ်းတၢင်တီႈဝႃႈ เชิญ ၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ โปรด ၼႆႉၶႃႈၼေႃႈ။ မၼ်းတေပဵၼ်မိူၼ်ၵၼ် ၼႆႉၶႃႈၼေႃႈ။ Please ၼႆႉ ဢွၵ်ႇသဵင်လႆႈလၢႆမဵဝ်း ၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ပေႃးၶဝ်ႈမႃးယႅၵ်ႈၵၼ်တူၺ်း မႃးဢဝ်ၽၢတ်ႇၵၼ်တူၺ်းၼႆ တီႈၼႆႈၼႆႉၶႃႈၼေႃႈ တေပဵၼ် โปรด ၼႆၶႃႈၼေႃႈ။ โปรด ၼႆႉၼႆၶႃႈၼေႃႈ။ โปรด ၼႆၶႃႈၼေႃႈ။ တီႈၼႆႈၼႆႉ တေပဵၼ် โปรด ၼႆၶႃႈၼေႃႈ။ โปรด ၼႆၶႃႈၼေႃႈ။ တေပဵၼ် สระโอ ၼႆၶႃႈၼေႃႈ။ ပ ၼႆၶႃႈၼေႃႈ။ รเรือ สระโอ ၼႆၶႃႈၼေႃႈ။ ယဝ်ႉၵေႃႈ ต ၽႅတ်ႈ ၼႆႉ တေပဵၼ် รถ ၼႆၶႃႈၼေႃႈ။ รถ ၼႆၶႃႈၼေႃႈ။ ႁဝ်းၶႃႈတေဢဝ်သဵင် ป ၼႆႉ မႃးသႂ်ႇဝႆႉၼႂ်းၵၢင်ၼႆႉ မၼ်းတေပဵၼ် โปรด ၼႆၶႃႈၼေႃႈ။ โปรด ၼႆၶႃႈ။ တီႈတႄႉ ပေႃးႁဝ်းၶႃႈမႃးၽႄသေတႅမ်ႈၼႆႉ မၼ်းတေပဵၼ် ဢဝ် ป ၼႆႉ ယူႇတၢင်းၼႃႈ ၼႆၶႃႈၼေႃႈ။ ယဝ်ႉၵေႃႈ สระโอ รเรือ ၼႆၶႃႈၼေႃႈ။ ယဝ်ႉၵေႃႈ ต ၽႅတ်ႈ ၼႆႉ တေပဵၼ် รถ ၼႆၶႃႈၼေႃႈ။ รถ ၼႆၶႃႈၼေႃႈ။ ဢဝ် ปปลา သႂ်ႇၼႂ်းတၢင်းၼႃႈၵေႃႈ တေပဵၼ် โปรด ၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ တေပဵၼ် โปรดมาเดี๋ยวนี้ ၼႆၶႃႈၼေႃႈ။ เดี๋ยว ၼႆၶႃႈၼေႃႈ။ တေမီးၶၢဝ်း တေၸင်ႇၵွႆႈမီးမႃး လၢႆးသပ်းလႅင်းၼႄၸိူဝ်းၼႆႉ ၼႆၶႃႈၼေႃႈ။ ၶလိပ်ႉတီႈဢၼ်ၸိူဝ်းပူၼ်ႉမႃးၼၼ်ႉၵေႃႈ လၢတ်ႈၼႄပႃးယဝ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေယၢပ်ႇဢိတ်းၼိုင်ႈ တွၼ်ႈတႃႇၸိူဝ်းဢမ်ႇပႆႇမေႃ ၼႆၶႃႈၼေႃႈ။ ၸိူဝ်းမေႃယဝ်ႉၵေႃႈ တေငၢႆႈယူႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေဢၢၼ်ႇဝႃႈ โปรด ၼႆၶႃႈၼေႃႈ။ มาที่นี่ ၼႆၶႃႈၼေႃႈ။ โปรดมาที่นี่ ၼႆၶႃႈၼေႃႈ။ ၼၼ်ႉၵေႃႈ เชิญมาที่นี่ ၼႆၵေႃႈလႆႈ ၼႆၶႃႈၼေႃႈ။ မိူၼ်ၸိူင်ႉတီႈတၢင်းၼိူဝ်ၼၼ်ႉ ၼႆၶႃႈၼေႃႈ၊ ပဵၼ် เชิญ ၼႆၶႃႈၼေႃႈ။ တေပဵၼ် เชิญ တူဝ်ၼႆႉ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၸႂ်ႉ เชิญ တူဝ်ၼႆႉ ၼႆၵေႃႈလႆႈ ၼႆၶႃႈၼေႃႈ။ เชิญ ၼႆၶႃႈၼေႃႈ။ ယဝ်ႉၵေႃႈ โปรด ၼႆ မိူဝ်ႈၵႆႈၼၼ်ႉ မၼ်းတေ ၵမ်းၶႃႈၼေႃႈ။ ဢၼ်ၼႆႉၶႃႈၼေႃႈ โปรด ၼႆၶႃႈၼေႃႈ။ โปรด တူဝ်ၼႆႉႁႄႉ เชิญ ၼႆ မိူဝ်ႈၵႆႈၼၼ်ႉ ပဵၼ်ပွင်ႇဝႃႈ please ၼႆ မိူၼ်ၵၼ် ၼႆၶႃႈၼေႃႈ။ ဢေႃႈၶႃႈ เชิญมาเดี๋ยวนี้ ၼႆၵေႃႈလႆႈ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ โปรดมาที่นี่ ၼႆၶႃႈၼေႃႈ။ ဢေႃႈၶႃႈ မႃးမိူဝ်ႈလဵဝ်ၶႃႈလႄႈ ၼႆၶႃႈၼေႃႈ။ ၵႂၢမ်းတႆး ၼႆၶႃႈၼေႃႈ။ မႃးမိူဝ်ႈလဵဝ်ၶႃႈလႄႈ ၼႆၶႃႈၼေႃႈ။ เดี๋ยวนี้ ၼႆၼၼ်ႉ ပွင်ႇဝႃႈ မိူဝ်ႈလဵဝ် ၼႆၶႃႈၼေႃႈ။ at once ၼႆၶႃႈၼေႃႈ။ มา ၵေႃႈ တေပဵၼ် come ၼႆ မႃးမိူၼ်ၵၼ် ၼႆၶႃႈၼေႃႈ။ โปรด ၼႆၵေႃႈ ပဵၼ်ၵႂၢမ်းႁွင်ႉ ၼႆၶႃႈၼေႃႈ။ ၵႂၢမ်းယွၼ်းၶႂၢင်ႉ ၼႆၶႃႈၼေႃႈ။ โปรด ၼၼ်ႉၵေႃႈ please ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ႁဝ်းၶႃႈၵႂႃႇထႅင်ႈၶေႃႈၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် Please listen to me ၼႆၶႃႈၼေႃႈ။ Please listen to me ၼႆၶႃႈၼေႃႈ။ Please ၼႆႉၵေႃႈ ပွင်ႇဝႃႈ တင်းမိူဝ်ႈၵႆႈၼၼ်ႉ เชิญ ၼႆၵေႃႈဝႃႈလႆႈ ၼႆၶႃႈၼေႃႈ။ ယဝ်ႉၵေႃႈ โปรด ၼႆၵေႃႈဝႃႈလႆႈ။ ဢမ်ႇၼၼ်ၵေႃႈ กรุณา ၼႆၶႃႈၼေႃႈ။ ပဵၼ်ၵႂၢမ်းယွၼ်းၶႂၢင်ႉ ၼႆၶႃႈၼေႃႈ။ กรุณา ၼႆၶႃႈၼေႃႈ။ ฟังผมพูดด้วยครับ ၼႆၶႃႈၼေႃႈ။ กรุณาฟังผมพูดด้วยครับ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေတႅမ်ႈလိၵ်ႈတႆးဝႆႉ ၼႆၶႃႈၼေႃႈ။ กรุณาฟังผมพูดด้วยครับ ၼႆၶႃႈၼေႃႈ။ ထွမ်ႇၶႃႈလၢတ်ႈၶႃႈလႄႈ ၼႆၶႃႈၼေႃႈ။ ထွမ်ႇၶႃႈလၢတ်ႈၶႃႈလႄႈ ၼႆၶႃႈၼေႃႈ။ Please listen to me ၼႆၶႃႈၼေႃႈ။ ထွမ်ႇၶႃႈလၢတ်ႈၶႃႈလႄႈ ၼႆၶႃႈၼေႃႈ။ กรุณาฟังผมพูดด้วยครับ ၼႆၶႃႈၼေႃႈ။ တီႈၼႆႈၼႆႉ ၶႃႈတေမႃးၸႅၵ်ႇၽႄၼႄပီႈၼွင်ႉၶဝ် ၼႆၶႃႈၼေႃႈ။ တီႈၼႆႈၼႆႉပဵၼ် ก ၼႆၶႃႈၼေႃႈ။ ယဝ်ႉၵေႃႈ รเรือ ၼႆၶႃႈၼေႃႈ။ ลอู ลตึတ် ลตึတ် လၢႆလၢႆ ၼႆၶႃႈၼေႃႈ။ ลตึတ် လၢႆလၢႆ ဝႃႈ ลุ ၼႆၶႃႈၼေႃႈ။ ဢေႃႈၶႃႈ กรุ ၼႆၶႃႈၼေႃႈ။ ဢၼ်ၼႆႉတေပဵၼ် นเณร ၼႆၶႃႈၼေႃႈ။ นอานา ၼႆၶႃႈၼေႃႈ။ တေပဵၼ် กรุณา ၼႆၶႃႈၼေႃႈ။ ဢၼ်ၼႆႉၵေႃႈ ภงแผด ၼႆၶႃႈၼေႃႈ။ ယဝ်ႉၵေႃႈ ภมแผด ၼႆၶႃႈ။ ယဝ်ႉၵေႃႈတေပဵၼ် ภตึตแผด ၼႆၶႃႈၼေႃႈ။ ภตึ သွင် ภตึตแผด ၼႆၶႃႈၼေႃႈ။ ภตึ သွင် ตแผด ၼႆၶႃႈၼေႃႈ။ พูด ၼႆၶႃႈၼေႃႈ။ ด้วยครับ ၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈတေပဵၼ် กรุณา ၼႆၶႃႈၼေႃႈ။ ฟังผมพูดด้วยครับ ၼႆၶႃႈၼေႃႈ။ ဢေႃႈၶႃႈ ထွမ်ႇၶႃႈလၢတ်ႈၶႃႈလႄႈ ၼႆၶႃႈၼေႃႈ။ กรุณา ၼႆၵေႃႈတေပဵၼ် please ၼႆၶႃႈၼေႃႈ။ Listen ၼႆၵေႃႈတေပဵၼ် ฟัง ၼႆၶႃႈၼေႃႈ။ ฟัง ၼႆၶႃႈၼေႃႈ။ ฟัง ၵေႃႈပွင်ႇဝႃႈ ထွမ်ႇ ၼႆၶႃႈၼေႃႈ။ Listen ၼႆၵေႃႈပဵၼ် ฟัง ၼႆၶႃႈၼေႃႈ။ ၽႃႇသႃႇထႆး ၼႆၶႃႈၼေႃႈ။ ၵႂၢမ်းတႆးတေပဵၼ် ထွမ်ႇ ၼႆၶႃႈၼေႃႈ။ ผม ၼႆၵေႃႈ me ၼႆၶႃႈၼေႃႈ။ Listen to me ၼႆၵေႃႈ ฟังผมพูดด้วยครับ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ဢမ်ႇပႃး พูด ၵေႃႈလႆႈ ၼႆၶႃႈၼေႃႈ။ กรุณาฟังผมด้วยครับ ၼႆၶႃႈၼေႃႈ။ လႆႈ ၼႆၶႃႈၼေႃႈ။ ฟังผมด้วยครับ ၼႆၵေႃႈလႆႈ ၼႆၶႃႈၼေႃႈ။ ဢမ်ႇၼၼ် กรุณาฟังผมพูดด้วยครับ ၼႆၶႃႈၼေႃႈ။ พูด ၼႆႉ ပွင်ႇဝႃႈ လၢတ်ႈ ၼႆၶႃႈၼေႃႈ။ လၢတ်ႈၵႂၢမ်း ၼႆၶႃႈၼေႃႈ။ พูด ၼႆၶႃႈၼေႃႈ။ พูด ၼႆႉ ပွင်ႇဝႃႈ လၢတ်ႈ ၼႆၶႃႈၼေႃႈ။ ထွမ်ႇၶႃႈလၢတ်ႈၶႃႈလႄႈ ၼႆၵေႃႈတေပဵၼ် Please listen to me ၼၼ်ႉ กรุณาฟังผมพูดด้วยนะครับ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးထႅင်ႈၶေႃႈၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉ လၢတ်ႈယၢဝ်းၵႂႃႇဢိတ်းၼိုင်ႈၵေႃႈ ၶႂၢင်းပၼ်ဢိတ်းၼိုင်ႈ ၼႆၶႃႈၼေႃႈ။ တေၶတ်းၸႂ်ပပ်ႉပုင်သေ ႁဵတ်းႁႂ်ႈသွၼ်ႁႂ်ႈမၼ်းငၢႆႈၵႂႃႇၼႆႉ ဝႆးၵႂႃႇၼႆႉ ဢိတ်းၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸႂ်ပၼ်ဢိတ်းၼိုင်ႈ ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈတေပဵၼ် ထႅင်ႈထႅဝ်ၼိုင်ႈၼႆၶႃႈၼေႃႈ။ Please come to my home ၼႆၶႃႈၼေႃႈ။ Please come to my home ၼႆၶႃႈၼေႃႈ။ ၽႂ်ႁူႉၶႃႈၼေႃႈ တီႈဝႃႈ ႁူမ်း ၼႆၶႃႈၼေႃႈ။ ၶႃႈ please ၼႆႉၵေႃႈ ပွင်ႇဝႃႈ ၶျိူၼ်း ၼႆၶႃႈၼေႃႈ။ ၶျိူၼ်း ၼႆ မိူၼ်ၵၼ် ၼႆၶႃႈၼေႃႈ။ Come ၼႆႉၵေႃႈ တေပဵၼ် မႃး ၼႆၶႃႈၼေႃႈ။ To my home ၼႆၶႃႈၼေႃႈ တီႈႁိူၼ်းၶႃႈႁဝ်း ၼႆၶႃႈၼေႃႈ။ ဢေႃႈၶႃႈ မႃး ၼႆၶႃႈၼေႃႈ။ လႆႈဝႃႈ Please come to my home ၼႆၵေႃႈ လႆႈဝႃႈ ယွၼ်းၶႂၢင်ႉ ယွၼ်းႁႂ်ႈပိူၼ်ႈမႃးလႄႇတီႈႁိူၼ်းႁဝ်း ၸိူင်ႉၼၼ်ၶႃႈၼေႃႈ။ ၵေႃႈ မႃးလႄႇႁိူၼ်းႁဝ်းၶႃႈလႄႈ ၼႆၶႃႈၼေႃႈ။ Please come to my home ၼႆၶႃႈၼေႃႈ။ မႃးလႄႇတီႈႁိူၼ်းႁဝ်းၶႃႈလႄႈ မၼ်းမႃးလႄႇႁိူၼ်းႁဝ်းၶႃႈလႄႈ ၼႆၶႃႈၼေႃႈ။ ၵေႃႈ မႃးလႄႇၼႆႉၵေႃႈ ပွင်ႇဝႃႈ come to my home ၵေႃႈ မႃးထဵဝ်ႈ ၼႆၶႃႈၼေႃႈ။ ထဵဝ်ႈၼႆႉ တေပဵၼ် ဢႅဝ်ႇလႄႇ ၼႆၶႃႈၼေႃႈ။ မႃးထဵဝ်ႈၼႆႉၵေႃႈ မႃးလႄႇ ၼႆၶႃႈၼေႃႈ။ บ้านผม ၼႆၶႃႈ บ้านผม บ้าน ၼႆႉၵေႃႈ ပဵၼ်ႁိူၼ်း ၼႆၶႃႈၼေႃႈ။ บ้านผมด้วยนะ มาเที่ยวบ้านผมด้วยนะ ၼႆၶႃႈၼေႃႈ။ มาเที่ยวบ้านผมด้วยครับ ၼႆၵေႃႈလႆႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးယႅၵ်ႈၼႄ ၼႆၶႃႈၼေႃႈ။ မႃး ၼႆၶႃႈၼေႃႈ။ ထဵဝ်ႈ ၼႆၶႃႈၼေႃႈ။ ယဝ်ႉၵေႃႈ บ้าน ၼႆၶႃႈၼေႃႈ။ ၵမ်ႈၽွင်ႈတေဢမ်ႇမေႃ ပႆႇမေႃ ၼႆၶႃႈၼေႃႈ။ မေႃဢၢၼ်ႇ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်တိုၵ်ႉႁဵၼ်းမႂ်ႇမႂ်ႇ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် မႃး ၼႆၶႃႈၼေႃႈ။ ၵေႃႈ ၽႃႇသႃႇတႆးၶဝ်ၵေႃႈ တႅမ်ႈဝႆႉ ၼႆၶႃႈၼေႃႈ။ မႃးၵေႃႈ မႃးမိူၼ်ၵၼ် ၼႆၶႃႈၼေႃႈ။ ဢၼ်ၼႆႉ တေဢွၵ်ႇသဵင်ဝႃႈ ထဵဝ်ႈ ၼႆၶႃႈၼေႃႈ။ ပဵၼ် သရႃႇဢေႇ ၼႆၶႃႈၼေႃႈ။ သရႃႇဢေႇ ၼႆၶႃႈၼေႃႈ။ ထေႃး သရႃႇဢေႇ ၵေႃႈပဵၼ် ထဵဝ်ႈ ၼႆၶႃႈၼေႃႈ။ မႆႉဢဵၵ်ႇ ထဵဝ်ႈ ၼႆၶႃႈၼေႃႈ။ မႃးထဵဝ်ႈ ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ တေပဵၼ် บ้าน ၼႆၶႃႈၼေႃႈ။ บ้าน ၼႆၶႃႈၼေႃႈ။ บ้าน ၵေႃႈပဵၼ်ႁိူၼ်း ၼႆၶႃႈၼေႃႈ။ ပႃႉ ဢႃ ပွတ်း ၼႃႉ ၽႅတ်ႈ မိူၼ်ၵၼ် ၼႆၶႃႈၼေႃႈ။ ယဝ်ႉၵေႃႈ ၸမ်ႈတႂ်ႈတီႈၼႆႈၼႆႉၵေႃႈ တေပဵၼ် မႆႉထူဝ်း ဢၼ်ၼႆႉ ၼႆၶႃႈၼေႃႈ။ ၵေႃႈ บ้าน ၼႆၶႃႈၼေႃႈ။ ဢၼ်ၼႆႉ ဢွၵ်ႇသဵင်ဝႃႈ บ้าน ၼႆၶႃႈၼေႃႈ။ ผม ၼႆၶႃႈၼေႃႈ။ ၽေႃး မေႃး ၼႆႉ ပဵၼ် ผม ၼႆၶႃႈၼေႃႈ။ တီႈၼႆႈ ผม ဢွၵ်ႇသဵင်ဝႃႈ ผม ၼႆၶႃႈၼေႃႈ။ မိူၼ်ၽႃႉ တိုတ်းသွင် မႃႉ ၽႅတ်ႈ ၼႆၶႃႈၼေႃႈ။ မၼ်းတေပဵၼ် မီး တိုတ်းသွင်သေ မႃႉ ၽႅတ်ႈ ၼႆၶႃႈၼေႃႈ။ ပေႃးပဵၼ်ၸိူင်ႉၼႆ ၼႆၶႃႈၼေႃႈ။ သွင်တူဝ်ပွင်းၵၼ် ၸိူင်ႉၼႆၶႃႈၼေႃႈ။ ၵေႃႈတေပဵၼ် ผม ၼႆၶႃႈၼေႃႈ။ ด้วย ဢၼ်ၼႆႉၵေႃႈ တေပဵၼ် တႃႉ ၵႂၢႆး ဢႃ ပွတ်း ၼၼ်ႉၶႃႈၼေႃႈ။ မၼ်းၸိူင်ႉၼႆၶႃႈၼေႃႈ။ မၼ်းတေဢဝ် ဝေႃးဝႅၼ် သႂ်ႇဝႆႉ ယဝ်ႉၵေႃႈ ယေႃးယၵ်ႉၼႆႉ တေပဵၼ် သရႃႇဢူၺ်း ၼႆၶႃႈၼေႃႈ။ မၼ်းၵေႃႈတေပဵၼ် ဢွၵ်ႇသဵင်ဝႃႈ တူၺ်း ၼႆၶႃႈၼေႃႈ။ တူၺ်း ၼႆၶႃႈၼေႃႈ။ သႂ်ႇမႆႉထူဝ်းတၢင်းၼိူဝ်ၼႆႉၵေႃႈ လႆႈပဵၼ် တူၺ်း ၼႆ ၸမ်ႈတႂ်ႈၼႆႉ ၼႆၶႃႈၼေႃႈ။ ၵေႃႈ ผมด้วยนะ ၼႆၶႃႈၼေႃႈ။ นะ ၵေႃႈ ၼေႃး သရႃႇဢႃ ၼႆၶႃႈၼေႃႈ။ သရႃႇဢႃ ၼႆၶႃႈၼေႃႈ။ ၼေႃး ဢႃ ၼႃ ၼႆၶႃႈၼေႃႈ။ ၼေႃး ဢႃ ၼႃ ၼႆၶႃႈၼေႃႈ။ ၼႃ ဢႃ ၼႃ ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၸိူင်ႉၼႆ ၼႆၶႃႈၼေႃႈ။ ၽင်သတိသေတူၺ်း ၼႆၶႃႈၼေႃႈ။ တေပႅၵ်ႇပိူင်ႈၵၼ်ဢိတ်းဢီႈ ၼႆၶႃႈၼေႃႈ။ ၸွမ်းလိၵ်ႈတႆးႁဝ်း ၼႆၶႃႈၼေႃႈ။ ဢၼ်ၼႆႉႁေ မၢင်ပွၵ်ႈမိူၼ်ၵၼ် ၼႆၶႃႈၼေႃႈ။ ၼေႃး ဢႃ ၼႃ ၵပ်း ၼေႃး သရႃႇဢႃ ၼႆၶႃႈၼေႃႈ။ ၼေႃး ဢႃ ၼႃ ၼႆၶႃႈၼေႃႈ။ มาเที่ยวบ้านผมด้วยนะ ၼႆၶႃႈၼေႃႈ။ Please come to my home ၼႆၶႃႈၼေႃႈ။ မႃးလႄႇႁိူၼ်းႁဝ်းၶႃႈလႄႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ တေၶတ်းၸႂ် ၼႆၶႃႈၼေႃႈ။ ဢဝ်ဢၼ်ထႅဝ်ငၢႆႈငၢႆႈမၼ်းမႃး ၼႆၶႃႈၼေႃႈ။ ဢေႃႈၶႃႈ ၵႂႃႇထႅင်ႈထႅဝ်ၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ် Don't be angry with me ၼႆၶႃႈၼေႃႈ။ Don't be angry with me ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ อย่าโกรธเรานะ ၼႆၶႃႈၼေႃႈ။ อย่าโกรธเรานะ ၼႆၶႃႈၼေႃႈ။ ယႃႇၸႂ်လမ်ႁဝ်းၼႃႈ ၼႆၶႃႈၼေႃႈ။ ယႃႇၸႂ်လမ်ႁဝ်းၼႃႈ ၼႆၶႃႈၼေႃႈ။ ယႃႇပေၸႂ်လမ်ႁဝ်းၼႃႈ ၼႆၵေႃႈဝႃႈလႆႈ ၼႆၶႃႈၼေႃႈ။ ဢေႃႈၶႃႈ Don't be ၼႆၵေႃႈ ယႃႇ ၼႆၶႃႈၼေႃႈ။ Don't ၼႆၶႃႈၼေႃႈ ယႃႇ ၼႆၶႃႈၼေႃႈ။ Don't be ၼႆ ယႃႇ ၼႆၶႃႈ။ Angry ၼႆ ၸႂ်လမ် ၼႆၶႃႈၼေႃႈ။ With me ၼႆ တေႃႇႁဝ်း ၼႆၶႃႈၼေႃႈ။ ယႃႇပေၸႂ်လမ် ၼႆၶႃႈၼေႃႈ တေႃႇႁဝ်း ၼႆၶႃႈၼေႃႈ။ Don't be angry with me ၼႆၶႃႈၼေႃႈ။ ၵေႃႈ อย่าโกรธเรานะ ၼႆၶႃႈၼေႃႈ။ โกรธ ၼႆႉ တူဝ်ၼႆႉတေပဵၼ် โกรธ ၼႆႉတေပဵၼ် angry ၼႆၶႃႈၼေႃႈ။ ၸႂ်လမ် ၼႆၶႃႈၼေႃႈ။ ပေႃးၸႂ်လမ်ၼႆ ပိူၼ်ႈတေတႅမ်ႈၸိူင်ႉၼႆၶႃႈၼေႃႈ။ လိၵ်ႈထႆး ၼႆၶႃႈၼေႃႈ။ โกรธ ၼႆၶႃႈၼေႃႈ။ ၽင်သတိသေတူၺ်း ၼႆၶႃႈၼေႃႈ။ โกรธ ၼႆႉ မၼ်းၸိူင်ႉၶႃႈလႃႈ ၼႂ်းတီႈၼိူဝ်ၼၼ်ႉ โปรด ၼႆၼၼ်ႉၶႃႈၼေႃႈ။ โกรธ တီႈၼႆႈၼႆႉ မၼ်းတေပဵၼ် ၵ ဢွၵ်ႇသဵင်ၵ လၢႆလၢႆ ၼႆၶႃႈၼေႃႈ။ တၢင်းၼႃႈ ၼႆၶႃႈၼေႃႈ။ ယဝ်ႉၵေႃႈ ရေႃးရိူဝ်း သရႃႇဢူဝ် ယဝ်ႉၵေႃႈ ဢဝ်ထေႃးထူင်းၼႆႉ ၽႅတ်ႈ ၼႆၶႃႈၼေႃႈ။ ပဵၼ်ထႃႉ ၼႆၶႃႈၼေႃႈ။ ထႃႉၽႅတ်ႈ ၼႆၶႃႈၼေႃႈ။ โกรธ ၼႆၶႃႈၼေႃႈ။ ပိူၼ်ႈတေဢၢၼ်ႇပွင်ၵၼ်ဝႃႈ โกรธ ၼႆၶႃႈၼေႃႈ။ ပွင်ႇဝႃႈ angry ၼႆၶႃႈၼေႃႈ။ ၸႂ်လမ် ၼႆၶႃႈၼေႃႈ။ โกรธ ၼႆၶႃႈၼေႃႈ။ Angry ၸႂ်လမ် ၼႆၶႃႈၼေႃႈ။ อย่าโกรธเรานะ ၼႆၶႃႈၼေႃႈ။ อย่าโกรธเรานะ ၼႆၶႃႈၼေႃႈ။ ယႃႇၸႂ်လမ်ႁဝ်းၼႃႈ ၼႆၶႃႈၼေႃႈ။ ဢေႃႈၶႃႈ ဝူၼ်ႉဝႃႈတေပွင်ႇၸႂ်ၵၼ်ယူႇ ၼႆၶႃႈၼေႃႈ။ တူၺ်းၼိုင်ႈၵမ်း ဢမ်ႇပွင်ႇၸႂ်ၼႆၵေႃႈ တူၺ်းလၢႆလၢႆၵမ်း ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တီႈၼႆႈၼႆႉပဵၼ် Don't cry ၼႆၶႃႈၼေႃႈ။ Don't cry ၼႆၶႃႈၼေႃႈ။ Cry ၼႆၵေႃႈ ႁွင်ႉႁႆႈၼႆၶႃႈၼေႃႈ။ Don't cry ၼႆၵေႃႈ ယႃႇပေႁွင်ႉႁႆႈၼႆၶႃႈၼေႃႈ၊ ယႃႇႁွင်ႉႁႆႈၼႆၶႃႈၼေႃႈ။ ၽႃႇသႃႇထႆးမၼ်းတေတႅမ်ႈၸိူင်ႉႁိုဝ် อย่าร้องไห้ ၼႆၶႃႈ၊ ယႃႇပေႁႆႈၶႃႈၼႆၶႃႈၼေႃႈ။ မိူၼ်ၵၼ်ၼႆၶႃႈၼေႃႈ၊ ၵႂၢမ်းတႆးႁဝ်းၵေႃႈ လၢတ်ႈလႆႈလၢႆမဵဝ်းၼႆၶႃႈၼေႃႈ၊ ၼမ်ၼႃႇၼႆၶႃႈၼေႃႈ။ ယႃႇပေႁႆႈၼႆ ၵမ်းသိုဝ်ႈသိုဝ်ႈၵေႃႈလႆႈ၊ ယႃႇပေႁႆႈၼႃႈၼႆၵေႃႈလႆႈၼႆၶႃႈၼေႃႈ၊ อย่าร้องไห้ ၼႆၵေႃႈလႆႈၼႆၶႃႈၼေႃႈ။ မၼ်းတေမီးလၢႆၵမ်းၼႆၶႃႈၼေႃႈ၊ ၵူၺ်းၵႃႈပဵၼ်တီႈပွင်ႇဢၼ်လဵဝ်ၵၼ်ၵူၺ်းၼႆၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈတေပဵၼ် อย่า ၼႆၶႃႈၼေႃႈ။ ร้องไห้ ၼႆၶႃႈၼေႃႈ၊ တီႈၼႆႈၼႆၶႃႈၼေႃႈ။ ၶဝ်တေဢဝ်ၽၢတ်ႇၵၼ်ၼႆၼႆၶႃႈၼေႃႈ။ ပေႃးတီႈတႄႉ ပိူၼ်ႈတေတႅမ်ႈတိတ်းၵၼ်ယၢဝ်းၼႆၶႃႈၼေႃႈ။ อย่า ၼႆၶႃႈၼေႃႈ၊ ยออายา ၼႆၶႃႈၼေႃႈ၊ ไม้เอก หย่า ၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈ อย่า ၼႆၼႆႉၼႆၶႃႈၼေႃႈ၊ อย่า ၶႂ်ႈပဵၼ် ယႃႇ သင်ၵေႃႈယဝ်ႉ ပေႃးႁဝ်းၶႃႈတေတႅမ်ႈ อย่า ၼႆ မၼ်းတေလႆႈသႂ်ႇ ออ่าง ဝႆႉတၢင်းၼႃႈမၼ်းၼႆၶႃႈၼေႃႈ။ ပေႃးဝႃႈ อย่า ဝႃႈ อยู่ ဝႃႈ อย่าง ဝႃႈၸိူဝ်းၼႆႉၶႃႈၼႃႇ ပိူၼ်ႈတေသႂ်ႇပႃး ออ่าง ၼႆၶႃႈၼေႃႈ။ မီးဢမ်ႇပူၼ်ႉသၢမ်သီႇတူဝ်ၼႆၶႃႈၼေႃႈ၊ တွင်းဢဝ်ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ဢမ်ႇမီးလၢႆးပွင်မၼ်းၼႆၶႃႈၼေႃႈ။ မၼ်းမီးတႄႉဝႃႈ တေလႆႈဢဝ် ออ่าง သႂ်ႇတၢင်းၼႃႈမၼ်းၼႆၶႃႈၼေႃႈ။ อย่า ၼႆႉၼႆၶႃႈၼေႃႈ၊ ယႃႇပေႁဵတ်းသင်ၵေႃႈယဝ်ႉၼႆ อย่ากว่า อย่ากิน อย่าไป ၼႆၶႃႈၼေႃႈ။ ၵေႃႈတေပဵၼ် ยออายา ၼႆၶႃႈၼေႃႈ။ ၵူၺ်းၵႃႈ တေမီး ออ่าง တၢင်းၼႃႈၼႆၶႃႈၼေႃႈ၊ ไม้เอก หย่า ၼႆၶႃႈၼေႃႈ။ ร้อง ၼႆၶႃႈၼေႃႈ၊ ร้อง รอเรือ ၼႆၶႃႈၼေႃႈ၊ หอย ၼႆၶႃႈၼေႃႈ၊ ระ หอย งาแผด จำได ร่อง ၼႆၶႃႈၼေႃႈ။ မိူၼ်တီႈၼႆႈၼႆၶႃႈၼေႃႈ၊ ระ ၼႆၶႃႈၼေႃႈ၊ รอเรือ ၼႆၶႃႈ တေပဵၼ် ระ ၼႆၶႃႈၼေႃႈ။ หอย ၼႆႉတေပဵၼ် ออ่าง ၼႆၶႃႈၼေႃႈ။ ระ หอย ၼႆၶႃႈၼေႃႈ၊ ၵေႃႈၼႆႉၵေႃႈပဵၼ် ระ หอย ยาว งาแผด ၼႆၶႃႈၼေႃႈ။ งาแผด ၼႆႉၵေႃႈ သႂ်ႇ งองู ၼႆၶႃႈၼေႃႈ၊ ယဝ်ႉၵေႃႈ จำได ၼႆၶႃႈၼေႃႈ။ ร้อง ၼႆၶႃႈၼေႃႈ။ ไห้ ၼႆႉၵေႃႈ หะไก่ขึ้น จำได ไห้ ၼႆၶႃႈၼေႃႈ။ ไอไม้มะไร ၼႆၶႃႈၼေႃႈ။ ဢမ်ႇၸႂ်ႈၶႃႈၼေႃႈ၊ ဢၼ်ၼႆႉတေပဵၼ် ไอไม้ม่น ၼႆၶႃႈၼေႃႈ။ ไอไม้ม่น ၼႆၶႃႈၼေႃႈ။ หอไอ ไห ၼႆၶႃႈၼေႃႈ၊ ไม้เอก ไม้โท ไห้ ၼႆၶႃႈၼေႃႈ။ ၵေႃႈမိူၼ်ၸိူင်ႉၼင်ႇတီႈၼႆႈၼႆႉၵေႃႈ หะไก่ขึ้น จำได ไห้ ၼႆၶႃႈၼေႃႈ။ ဢၼ်ၼႆႉ ပေႃးဝႃႈသႂ်ႇဢၼ်ၼႆႉၼႆ မီးၸိူင်ႉၼႆၼႆ မၼ်းတေပဵၼ် ไก่ไก่ขึ้น ၼႆၶႃႈၼေႃႈ။ ဢေႃႈၶႃႈ ယႃႇပေႁႆႈၶႃႈ ၼႆၶႃႈၼေႃႈ။ อย่าร้องไห้ ၼႆၶႃႈၼေႃႈ။ ယႃႇပေႁႆႈၶႃႈ ၼႆၶႃႈ။ อย่าร้องไห้ ၶႃႈ ဢၼ်ၼၼ်ႉၵေႃႈ อย่าร้องไห้ ၼႆ တီႈမိူၼ်တီႈၼႆႈၵေႃႈလႆႈ ၼႆၶႃႈၼေႃႈ။ ၵႂၢမ်းထႆးဝႃႈ อย่าร้องไห้ ၼႆၶႃႈၼေႃႈ။ ၵႂၢမ်းတႆးၵေႃႈလၢတ်ႈဝႃႈ อย่าร้องไห้ ၼႆၵေႃႈလႆႈယူႇ ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵႂႃႇထႅင်ႈထႅဝ်ၼိုင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ထႅဝ်ၵမ်းလိုၼ်းသုတ်း ၼႆၶႃႈၼေႃႈ။ ၶႃႈတေႁဵတ်းမႃးဝၼ်းၼႆႉဢိတ်း ၼႆၶႃႈၼေႃႈ။ တေႃႈၶလိပ်ႉမၼ်းတေယၢဝ်း ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် just try ၼႆၶႃႈၼေႃႈ။ Just try ၼႆၶႃႈၼေႃႈ။ ၽႃႇသႃႇထႆးၵေႃႈတေဝႃႈ ลองดูสิ ၼႆၶႃႈၼေႃႈ။ ลองดูสิ ၼႆၶႃႈၼေႃႈ။ ဢၼ်ၼႆႉၵေႃႈ just try ၼႆၶႃႈၼေႃႈ။ ၸၢမ်းတူၺ်းၶႃႈလႄႈ ၼႆၶႃႈၼေႃႈ။ ၸၢမ်းတူၺ်းလႄႈ ၼႆၶႃႈၼေႃႈ။ Just try, try ၼႆႉပွင်ႇဝႃႈ ၸၢမ်း ၼႆၶႃႈၼေႃႈ။ ၸၢမ်းတူၺ်း ၼႆၶႃႈၼေႃႈ။ สิ ၼႆႉၵေႃႈ ၶႃႈလႄႈ လွင်းၸၢမ်းတူၺ်းလႄႈ ၼႆ ၸၢမ်းတူၺ်းလႄႈ ၼႆၶႃႈၼေႃႈ။ မိူၼ်ၸိူင်ႉ လႄႈ ၼႆၼၼ်ႉ တေပဵၼ် ลองดูสิ ၼႆၶႃႈၼေႃႈ။ ดูสิ ၼႆႉ မိူၼ်ၸိူင်ႉဝႃႈ လႄႈ ၼႂ်းၵႂၢမ်းတႆးၼၼ်ႉ ၼႆၶႃႈၼေႃႈ။ Just try ၼႆၶႃႈၼေႃႈ။ ၵေႃႈ ลองดูสิ ၼႆၶႃႈၼေႃႈ။ ลองดูสิ ၼႆၶႃႈၼေႃႈ။ ลอง ၼႆၵေႃႈ ละหอย งาแผด จำหน้า ลอง ၼႆၶႃႈၼေႃႈ။ ဢၼ်ၼႆႉတေပဵၼ် ลอลิง ၼႆၶႃႈၼေႃႈ။ ลอลิง ลอลิง ออ่าง งองู ၼႆၶႃႈၼေႃႈ။ တေဢွၵ်ႇသဵင်ဝႃႈ รอง တေဢွၵ်ႇသဵင်ဝႃႈ ลอง ၼႆၶႃႈၼေႃႈ။ ลอง ၼႆၶႃႈၼေႃႈ။ ละหอย งาแผด จำหน้า ลอง ၼႆၶႃႈၼေႃႈ။ ดะตึ๊ด သွင် ดู ၼႆၶႃႈၼေႃႈ။ ซอโซ่ ဢၼ်ၼႆႉ ซอโซ่ สระอิ ၼႆၶႃႈ။ ซออิสิ ၼႆၶႃႈၼေႃႈ။ ซออิสิ ၼႆၶႃႈၼေႃႈ။ ၵေႃႈတေပဵၼ် ซอโซ่ တၢင်ႇလၢႆလၢႆ ၼႆၶႃႈၼေႃႈ။ สิ ၼႆၶႃႈၼေႃႈ။ ลองดูสิ ၼႆၶႃႈၼေႃႈ။ ลองดูสิ ၼႆၶႃႈၼေႃႈ။ ลอง ၼႆႉပွင်ႇဝႃႈ ၸၢမ်းတူၺ်း ၼႆၶႃႈၼေႃႈ။ ၸၢမ်း ၼႆၶႃႈၼေႃႈ။ ၸၢမ်း ၼႆၶႃႈၼေႃႈ။ ดู ၵေႃႈ တူၺ်း ၼၼ်ႉၶႃႈၼေႃႈ။ ดู ၼႆႉၵေႃႈ တူၺ်း ၼႆၶႃႈၼေႃႈ။ สิ ၼႆႉၵေႃႈ ပွင်ႇဝႃႈ ၶႃႈလႄႈ ၼႆၼၼ်ႉၶႃႈၼေႃႈ။ ၸၢမ်းတူၺ်း ၼႆႉၵေႃႈ ပွင်ႇဝႃႈ ลองดู ၼႆၶႃႈ။ ลองดู ၼႆၶႃႈၼေႃႈ။ ลองดู ၵေႃႈ ၸၢမ်းတူၺ်း ၼႆၶႃႈၼေႃႈ။ ลอง ၵေႃႈ ၸၢမ်း၊ ดู ၵေႃႈ တူၺ်း ၼႆၶႃႈၼေႃႈ။ ဢေႃႈၶႃႈ just try ၼႆၶႃႈၼေႃႈ။ ลองดูสิ ၸၢမ်းတူၺ်းၶႃႈလႄႈ ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ မိူဝ်ႈၼႆႉၵေႃႈ ႁၢင်ႈႁႅၼ်းမႃး ပႅတ်ႇၵဝ်ႈထႅဝ် ၼႆၶႃႈၼေႃႈ။ ၼိုင်ႈၶလိပ်ႉၵေႃႈ တေမီး သီႇႁႃႈထႅဝ် ပႅတ်ႇၵဝ်ႈထႅဝ် ၼႆၶႃႈၼေႃႈ။ ၵေႃႈ သင်ၸိူဝ်ႉၽႂ်သူၼ်ၸႂ်ၼႆၵေႃႈ ၶဝ်ႈမႃးႁဵၼ်းၸွမ်းၶႃႈႁဝ်းလႆႈယူႇ ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းမႃးၵႃႈၼႆႉ ၼႆၶႃႈၼေႃႈ။ ၵႂၢမ်းထႆး လိၵ်ႈထႆး ၸိူဝ်းမေႃဝႆး ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽိုၵ်းၸွမ်းတိၵ်းတိၵ်းၼႆၵေႃႈ တေၸိူဝ်းမေႃယူႇ ၼႆၶႃႈၼေႃႈ။ ဢမ်ႇပႃး ဢမ်ႇၵၢတ်ႇၵႂႃႇတၢင်းလႂ် ၼႆၶႃႈၼေႃႈ။ ယူႇတီႈတၢင်းၶတ်းၸႂ်ႁဝ်းၶႃႈၵူၺ်း ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၶလိပ်ႉၶွင်ၶႃႈႁဝ်း ၼႆၶႃႈၼေႃႈ။ သင်ၸိူဝ်ႉထုၵ်ႇႁူမႅၼ်ႈၸႂ်ၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်း တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈ ၼႆၶႃႈၼေႃႈ။ ၶႃႈႁဝ်းၵေႃႈ တေမီးႁႅင်းၸႂ် တႃႇတေမႃးထမ်းၶလိပ်ႉ ၸိူင်ႉၼႆၼမ်ၼမ်ၼႆၶႃႈၼေႃႈ။ သင်ၸိူဝ်ႉၽႂ်ၶႂ်ႈထၢမ်ၵဵဝ်ႇၵပ်းလွင်ႈၸိူင်ႉႁိုဝ် ဢမ်ႇဝႃႈလၢႆးဢတ်းၶလိပ်ႉ လၢႆးတတ်းတေႃႇဝီႇတီႇဢူဝ်ႇ ၸိူင်ႉၼႆၵေႃႈ ထၢမ်မႃးလႆႈယူႇၼႆၶႃႈၼေႃႈ။ ဝႃႈ တွၼ်ႈတႃႇၵူၼ်းမေႃတႄႉ ဢမ်ႇဝႃႈၼႆၶႃႈ သင်ၸိူဝ်ႉၽႂ်ၶႂ်ႈမေႃၼႆၶႃႈၼေႃႈ ဝႃႈၸႂ်ႉပရူဝ်ႇၵရႅမ်ႇသင်လၢႆလၢႆၼႆၶႃႈၼေႃႈ ထၢမ်မႃးလႆႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။